မႂ်ႇသုင်ၶႃႈ တႆးၵေႃႉၶဝ်ၵူႈၵေႃႉ။ မိူဝ်ႈၼႆႉ ပဵၼ်ဝၼ်းထီႉ 21 ပဵၼ်ဝၼ်းလုၵ်ႉၽိုၼ်ႉၶွင်မိူင်းတႆး ဝၼ်းတႆးႁဝ်းလုၵ်ႉၽိုၼ်ႉ ၼႆလႄႈ ၶႃႈၵေႃႈ ၸၢင်ႈၵႂႃႇလႂ် တႆးၵေႃႉၶဝ်လႆႈၵႂႃႇ ၶိုၼ်ႈၼိူဝ်လွႆမူတ်းယဝ်ႉ ၶိုၼ်ႈ ၶႃႈၶဝ်ဝႆႉ ၸၢင်ႈႁဵတ်းသင်ၼႆ တေမႃးထၢႆႇၶလိပ်ႉဢၼ်ၼႆႉလူင်းၶႃႈ။ ၶလိပ်ႉႁဵတ်းၽၵ်းၼႆႉၶႃႈ။ ၽၵ်းတႄႉ မၼ်းၸိုဝ်ႈၽၵ်းတႆးၶႃႈ ပဵၼ်ၽၵ်းထႆးၶႃႈ။ ၶဝ်ႁွင်ႉၽတ်းၵၽဝ်းၼႆႉ ၶႃႈၵေႃႈယၢမ်ႈမႃးၵိၼ်မိူင်းထႆးၼႆႉၵေႃႈ မိူင်းတႆးတႄႉ ဢမ်ႇယၢမ်ႈၵိၼ်ၼႆႉပွၵ်ႈ။ ၼႂ်းၽတ်းၵၽဝ်းၼႆႉ မၼ်းတေမီးယူႇလၢႆလၢႆမဵဝ်းၼေႃႈ။ ဢၼ်ၼႆႉၵေႃႈပဵၼ်ၼိူဝ်ႉမူၶႃႈ ၼိူဝ်ႉမူၽၵ်းယွႆႈယွႆႈၼႃႇၶႃႈၼႃႇ ၶဝ်ႁွင်ႉၼိူဝ်ႉမူမူဝ်ႈၼႆႉၼႃႇ။ လႄႈၵေႃႈ ဢၼ်ၼႆႉပဵၼ်ႁွမ်ယႂ်ႇၶႃႈ ႁွမ်ၸိၼ်း ဢၼ်ၶဝ်ဝႃႈၼၼ်ႉၼႃႇ။ ဢၼ်ၼႆႉမၼ်းပဵၼ် ႁွမ်တဵမ် ၵပ်းမၢၵ်ႇၽိတ်ႉ ၽၵ်းမီႇႁေႃၼႃႇ မႃးတမ်လွင်ႈ မႃးတမ်လွင်ႈမၢၵ်ႇၽိတ်ႉၼႆႉၶႃႈ။ ၵေႃႈဢၼ်ၼႆႉၶႃႈ ဝႂ်ၵၽဝ်းၼႆႉၶႃႈဝႃႈ တႆးႁဝ်းလႆႈႁွင်ႉဝႂ်ၵမ် ၵေႃႈၶႃႈၵေႃႈဢမ်ႇႁူႉၶႃႈ။ ၵူၼ်းထႆးၶဝ်လႆႈႁွင်ႉဝႂ်ၵၽဝ်းၼႆႉၶႃႈ။ ၵမ်းၼႆႉမီးထႅင်ႈ ၼမ်ႉပႃၶႃႈ ၼမ်ႉမၼ်း ၼမ်ႉမၼ်းႁွႆ ဢၼ်ၼႆႉမၼ်းၸႂ်ႉဢိဝ်ႉၶၢဝ်ၼႆႉၶႃႈ။ ၵမ်းၼႆႉႁဝ်းမႃးလိူမ်ႈ ႁဝ်းမႃးတႄႇၸႃႉႁဵတ်းၵၼ်တူၺ်းၼေႃႈ။ ႁဵတ်းၽၵ်းၶႃႈ မႃးၶူဝ်ႈၽၵ်း ၽတ်းၵၽဝ်းၼႆႉၶႃႈၼႃႇ။ ဢွၼ်တၢင်းသုတ်းၵေႃႈ ႁဝ်းလူဝ်ႇတင်ႈမေႃႈၼေႃႈ တင်ႈမေႃႈ တင်ႈမေႃႈ ပိုတ်ႇၾႆးသႂ်ႇ တင်ႈမေႃႈ မီးမေႃႈ ပိုတ်ႇၾႆးဢဝ် ပိုတ်ႇၾႆးဝႆႉၼေႃႈ။ ဢဝ်ၼမ်ႉမၼ်းမႃးသႂ်ႇဢွၼ်တၢင်း ၼမ်ႉမၼ်းၶႃႈ သႂ်ႇမွၵ်ႈႁဝ်းၵျိူၵ်ႈၼၼ်ႉၼႃႇ ၼမ်ႉမၼ်းၼႃႇ။ ဢၼ်ၼႆႉၼိူဝ်ႉမူၶႃႈ ၼမ်ဢိတ်းၶႃႈ သႂ်ႇၼမ်ႉမၼ်းၼမ်ဢိတ်း မွၵ်ႈၵၼ်ၼႃႇ။ ပေႃးၼမ်ႉမၼ်း ဢဝ်ပႂ်ႉၼမ်ႉမၼ်းမႆႈဢိတ်းၶႃႈ။ ပေႃးၼမ်ႉမၼ်းမႆႈယဝ်ႉၵေႃႈ ဢဝ်ၼႆႉ ဢၼ်ၼႆႉဢႃႉ ၽၵ်းမီႇႁေႃ မၢၵ်ႇၽိတ်ႉ ၽၵ်းမီႇႁေႃၵပ်းမၢၵ်ႇၽိတ်ႉၼႆႉ မႃးၶူဝ်ႈဢွၼ်တၢင်းၶႃႈ။ သႂ်ႇၼႆႉၶႃႈ ၽၵ်းမီႇႁေႃၵပ်းမၢၵ်ႇၽိတ်ႉၼႆႉ သႂ်ႇဢွၼ်တၢင်း။ ၽၵ်းမီႇႁေႃ မၢၵ်ႇၽိတ်ႉ သႂ်ႇၵေႃႈၶူၼ်ႈ ၶူဝ်ႈ မိူဝ်ႈႁဝ်းၶူဝ်ႈၽၵ်းမီႇႁေႃၼႆႉ ၵပ်းမၢၵ်ႇၽိတ်ႉၼႆႉ ၶူဝ်ႈတင်းႁိုင် ၸႂ်ႈႁဝ်းဢမ်ႇလမ်းလႆႈၼေႃႈ။ ၵမ်းမၢင်ၵေႃႉၵေႃႈ ၶူဝ်ႈၽၵ်းမီႇႁေႃၼမ်ၵေႃႈ မၼ်းတေလႆႈၶူဝ်ႈႁိုင် ၶူဝ်ႈၽၵ်းမီႇႁေႃ တေၵေႃႈလႆႈၶူဝ်ႈတၢၼ်ႇတၢၼ်ႇၵေႃႈ မွၵ်ႈႁွမ်ႁွမ် မွၵ်ႈၽၵ်းမီႇႁေႃ ႁွမ်လိူင် ႁႃလိူင်ၶိုၼ်ႈမႃးဢိတ်းၼၼ်ႉၼႃႇ။ ၼႆႉ ၽၵ်းမီႇႁေႃၵေႃႈ လိူမ်ႈႁႅင်ႈ လိူမ်ႈႁွမ်ၶိုၼ်ႈမႃး လိူမ်ႈလိူင်ၶိုၼ်ႈမႃး။ ၵမ်းၼႆႉ ပေႃးၽၵ်းမီႇႁေႃႁဝ်း ႁွမ်မႃး လိူမ်ႈလိူင်ယဝ်ႉၼႆၵေႃႈ ႁဝ်းၵေႃႈ ဢဝ်ၼိူဝ်ႉသႂ်ႇ ၼိူဝ်ႉမူၼၼ်ႉၼႃႇ ၼိူဝ်ႉမူဢၼ်ႁဝ်းၽၵ်းဝႆႉၼၼ်ႉၼႃႇ ဢဝ်ၼိူဝ်ႉမႃးသႂ်ႇ။ ဢၼ်ၼႆႉ ၶႃႈႁဵတ်းႁႂ်ႈၼမ်လဵတ်းဢိတ်းၼၼ်ႉၼႃႇ ဝႃႈၶႃႈႁဵတ်းလဵင်ႉ ႁဝ်းယူႇၸွမ်းၵၼ်တီႈၼႆႈၼႃႇ။ မၼ်းၶႂ်ႈႁဵတ်းၶႂ်ႈယၢပ်ႇဢိတ်းၼေႃႈ တင်းၶႂ်ႈတင်းႁဵတ်းၶႃႈၼႆႉ မီးၶဝ်မႃးယိပ်းၵၼ်ၼႃႇ။ ၽၵ်းမီႇႁွမ် ႁွမ်ႁႅင်းၼႃႇမႃး။ မၢင်ၵေႃႉၵေႃႈ တေမေႃဢေႃႈၶႃႈ ၵေႃႈ ဢၼ်ၶႂ်ႈထၢႆႇလူင်းႁဵတ်းၼႄၼႆႉ ဢမ်ႇၸႂ်ႈဝႃႈ ႁဵတ်းတႃႇၼႄၵူၼ်းဢၼ်မေႃယဝ်ႉၶႃႈၼႃႇ။ ၶႃႈႁဵတ်းၼႄပၼ်ၵူၼ်းဢၼ်ပႆႇမေႃၼၼ်ႉၼႃႇၶႃႈ ယႃႇပေဝႃႈႁင်းၵၼ်ၵေႃႈၶႃႈၼႃႇ။ ယူႇမၢင်ၵေႃႉဝႃႈ ၽၵ်းမဵဝ်းၼႆႉၵူၺ်း ၵဝ်ၵေႃႈမေႃ ယူႇဝႃႈၸိူင်ႉၼႆ ဝႃႈၵၼ်ၶႃႈၼေႃႈ။ ၼႆႉႁဝ်းမႃးၽုၺ်ႇၽႄႈ ႁဝ်းမႃးၶႄႈၶိုၼ်း လၢႆးႁဵတ်း မၢင်ၵေႃႉၵေႃႈ ယူႇၸွမ်းႁွင်ႈၸွမ်းႁေႃ တိုၵ်ႉႁႃမႃးမိူင်းပိူၼ်ႈၸိူဝ်းၼႆႉလႄႈ မေႃႁဵတ်းလႆႈၸိူဝ်းၼႆႉၼေႃႈ။ သမ်ႉၶႂ်ႈၵိၼ်ၽၵ်းမိူင်းပိူၼ်ႈဢေႈ ၽၵ်းဢၼ်ပႅၵ်ႇပႅၵ်ႇဢေႈၼႆ ၵိၼ်ႁဵတ်းဢႃႈၼႆၼေႃႈ။ ၵမ်းၼႆႉၵေႃႈ ၼိူဝ်ႉလိူမ်ႈသုၵ်းမႃးၶႃႈၼႃႇ၊ ပေႃးၼိူဝ်ႉလိူမ်ႈသုၵ်းမႃးၸိူင်ႉၼႆ ႁဝ်းၵေႃႈ ဢဝ်ၶိူင်ႈပုင်မၼ်းသႂ်ႇၵမ်းၼႆႉၼေႃႈ။ ၶိူင်ႈပုင်ၵေႃႈတေမီး ၼၼ်ႉၶႃႈ ဢဝ်မႃးဝႆႉၼႆၼေႃႈ။ ၼႆႉၶႃႈ ဢဝ်ငၢႆႈငၢႆႈဢိတ်းၼႃႇ။ တေမီးၼမ်ႉပႃၼေႃႈ၊ ၼမ်ႉမၼ်းႁွႆၼေႃႈ၊ လႄႈၵေႃႈ သီႇဢိဝ်ႇၶၢဝ်ၼႆႉဝႃႈ သႂ်ႇၼမ်ႉမၼ်းႁွႆၼႃႇ၊ ၼႆႉ သႂ်ႇၼမ်ႉမၼ်းႁွႆ ၼမ်ႉမၼ်းႁွႆၶႃႈ ၵမ်းၼႆႉ ၵေႃႈ ဢဝ်သီႇဢိဝ်ႇၶၢဝ်ၼႆႉသႂ်ႇၵွၼ်ႇ။ ယႃႇပေသႂ်ႇၼမ်ႉ သီႇဢိဝ်ႇၶၢဝ် ၵေႃႈပေႃးမၵ်ႉၵေႃႈ မၵ်ႉၼႃႈၵႄႈ လႄႈၵေႃႈ ၼမ်ႉပႃၶႃႈ။ ၼမ်ႉပႃဢိတ်း သႂ်ႇတူၺ်း သႂ်ႇတူၺ်းဢႃႈ ၵူင် ၵူင်ၸဵမ်ၵႄႈ ၸႃႉ ၼႆႉ ၼမ်ႉတေဢွၵ်ႇမႃးၼႃႇ သီၵေႃႈတေဢွၵ်ႇမႃးၼႃႇ။ တင်ႈၽၢႆႇၵူၺ်း တင်ႈႁဵတ်းၵူၺ်း ၵူၺ်းၼႆႉ ယၢပ်ႇၼႆႉၼေႃႈ။ လူဝ်ႇႁႃသၢင်ႈ လူဝ်ႇႁႃသၢင်ႈၽၢပ်ႈမႃးထၢႆႇၵွၼ်ႇၼႃႇ။ လႄႈၵေႃႈ ပေႃးသႂ်ႇ ၶႂ်ႈသႂ်ႇၵိူဝ်ၵေႃႈ ၼႆႉ သႂ်ႇၵိူဝ်ဢိတ်း သႂ်ႇၵိူဝ်လူင်းပၢႆႈ သႂ်ႇၵိူဝ်လူင်း ၼႆႉ သီလိူင်ႇႁွမ် ႁွမ်ဢဝ်ၼႃႇ။ ၵမ်းၼႆႉ မႃးသႂ်ႇၼႆႉၵေႃႈ ၸမ်ႇပုင်း ၸမ်ႇသုၵ်းၵေႃႈ ၸိူင်ႉၼႆၶႃႈၼႃႇ။ ပုင်းၸမ်ႇသုၵ်းၵေႃႈ ၸိူင်ႉၼႆ။ လႄႈၵေႃႈ မႃးသႂ်ႇၼႆႉ ၽၵ်းမီႇလူင်ၼႃႇ။ မၢင်ၵေႃႉၵေႃႈ ဢဝ်ထူဝ်ႇၶႃႈ ထူဝ်ႇယၢဝ်းဢႃႈ မႃးသွႆးသီးသီးသႂ်ႇ သႂ်ႇထူဝ်ႇယၢဝ်းၵေႃႈလႆႈ သႂ်ႇၽၵ်းမီႇၵေႃႈလႆႈ ၼၼ်ႉၵေႃႈ သႂ်ႇလေႃးၵၼ်ၵေႃႈလႆႈၼႃႇ။ ၼႆႉ သႂ်ႇၽၵ်းမီႇၶႃႈ ၽၵ်းမီႇႁူဝ်လူင်ၼႃႇ။ မၼ်းပဵၼ်ၽၵ်းမီႇလႅင် ဢၼ်ၸိူင်ႉမိူင်းႁဝ်း ဢမ်ႇၸႂ်ႈၶႃႈ။ ဢၼ်ၼၼ်ႉ ၽၵ်းမီႇ ၶဝ်ႁွင်ႉၽၵ်းမီႇၸိၼ်းၶႃႈဝႃႈ ၽၵ်းမီႇလူင်ၼႆႉ ၶဝ်ႁွင်ႉၼေႃႈ ၽၵ်းမီႇႁူဝ်ယႂ်ႇယႂ်ႇၼႃႇ ဢၼ်ၶႂ်ႈဝၢၼ်ဝၢၼ်ၼၼ်ႉၼႃႇ။ ၵူၼ်းၼႆႉၼႃႇ ႁွမ်မႃးၼႃႇ ၵိၼ်ၼမ်ႉလၢႆးၸွမ်းမႃးၼႃႇ ၵူၼ်းႁဵတ်းၵေႃႈၼႃႇ။ ၵူၼ်းသုၵ်းမႃး ၶဝ်ႈၵူၼ်းၵၼ် ၵူၼ်းမႃးၶဝ်ႈလေႃး ၶဝ်ႈၵၼ်မူတ်းယဝ်ႉ ၸိူင်ႉၼႆ။ ဢၼ်ၼၼ်ႉ ၶၢတ်ႇလႆႈၼႆႉ ဢီႈသင်ၼႆ ၼႆႉ ဝႂ်ၵႃႇၽရဝ်ႇၼႃႇ ဝႂ်ၵႃႇၽရဝ်ႇၼႆႉ ၶၢတ်ႇလႆႈၶႃႈ။ ၵူၼ်းလူင်းပႆ ၽတ်းၵႃႇၽရဝ်ႇ လဵပ်ႈလွႆးယဝ်ႉ လူဝ်ႇၵိၼ်ယဝ်ႉ ၵမ်းၼႆႉ။ ၼႆႉၶႃႈ ယဝ်ႉၶႃႈ ၵမ်းၼႆႉလႄႈ ပေႃးယဝ်ႉၵေႃႈ မၼ်းႁွမ် ႁွမ်ၸိူင်ႉၼႆၶႃႈ တေဢွၵ်ႇၼႃႈတႃပဵၼ်ၸိူင်ႉၼႆၶႃႈ ပုင်သမ်ႉတေမၼ်းၸိူင်ႉၼႆ။ ၵမ်းၼႆႉ မိူဝ်ႈၼႆႉလႄႈ ႁဵတ်းၽတ်းၵႃႇၽရဝ်ႇ ၵိၼ်ၽတ်းၵႃႇၽရဝ်ႇၶႃႈ မိူဝ်ႈၼႆႉ။ ပေႃးၶႂ်ႈႁၼ်ၵူၼ်းႁဵတ်းၵေႃႈ ၼႆႉၶႃႈ ၶႃႈပဵၼ်ၵူၼ်းႁဵတ်းၶႃႈ။ တၢင်ႇပွၵ်ႈၶႃႈ တေႁဵတ်းၼႄထႅင်ႈ တူမ်ႈယမ်းၵုင်ႈ ဢၼ်ဝႃႈၼၼ်ႉၶႃႈ။ မႂ်ႇသုင်ၶႃႈ။